သုင်ၶႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 6 2025။ ဢၼ်လႄႈ သိုၵ်း TNLA ဢဝ်ႁႅင်းသိုၵ်းတင်းၼမ်မႃး ဝႅတ်ႉတိုၵ်းၶူဝ်းၶဵဝ် တီႈႁူးသူၼ်ၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉပွင်ႇဝႃႈ ပီၼိုင်ႈၵေႃႈယဝ်ႉ ၶဝ်တိုၵ်ႉဢမ်ႇဢၢၼ်းၸႂ်ယႂ်ႇ SSPP ၵွပ်ႈပိူဝ်ႈဝႃႈ ၶဝ်လႆႈလွင်ႈယိူင်းဢၢၼ်းၶဝ်ယဝ်ႉၼႃႇ ပလွင်ၼႆႉၼႃႇ။ ပလွင်ၼႆႉ ၶဝ်လီဢမ်ႇလီဢမ်ႇႁူႉ ၵူၺ်းၵႃႈ ၶဝ်ၵေႃႈ တိုၵ်ႉဝႃႈ ၶဝ်ၵႆႉၵူၼ်းၵုင်းတႆး ၵႆႉဝၢင်းၶဝ်ဝႃႈ ဢမ်ႇလႅတ်းဢမ်ႇသႅဝ်း ၼၼ်ႉလႄႈ ဢၢႆႈၵူၼ်းလွႆ ဢၢႆႈၵူၼ်းလွႆၼႆႉ မိူၼ်တင်းၼႃႇ ပိူၼ်ႈၵေႃႈၶႂ်ႈဝႃႈၼၼ်။ ၵူၺ်းၵႃႈ ၶဝ်လႅတ်းၼႃႇ ပလွင်ၼႆႉ။ မိူဝ်ႈၵူႈပွၵ်ႈၵေႃႈၼႃႇ ၶဝ်လႅတ်း ႁဵတ်းသင်ၼႆ ၵူႈပွၵ်ႈၼႆႉ မိူဝ်ႈၵူႈပွၵ်ႈၵူႈၽဝ်ႇၼႆႉ မိူဝ်ႈၶဝ်ၽုၵ်ႇယႃႈၸိူဝ်းၼႆႉၵေႃႈ ၶဝ်တူၺ်းလႃႇ ၼႂ်းမိူင်းတႆးၼႆႉ ၵႃႈၶၼ်ယၢင်ႇၼမ်။ ၶဝ်ၽုၵ်ႇယႃႈၼႆႉ ၵႃႈမၼ်းၶၢႆၵႃႈလူး။ ၶဝ်ႁဵတ်းသူၼ်ယႃႈၼႆႉ တၢင်းပၢၵ်ႇဝီႉပၢၵ်ႇဝေႃးၸိူဝ်းၼႆႉ ႁဝ်းၼႆႉ ယၢမ်ႈၵႂႃႇလႄႇမႃး မိူၼ်တၢင်းပေႃးၶိုၼ်ႈၵႂႃႇ လွႆသႅင်မိူင်းသူႈၼႆႉ ၼႆႉၵေႃႈၺႃး ပဵၼ်ဝၢၼ်ႈပလွင်ၼႆႉ ႁဝ်းႁူႉၸၵ်းၼမ်ၼႃႇ။ တႄႇဝႃႈ ၶဝ်လႅတ်း ၶဝ်ၵေႃႈလႅတ်း။ ဝၼ်းမိူဝ်ႈၼႆႉတႄႉ ၶဝ်ယင်းၶျေႃး SSPP လိုပ်ႈၶူဝ်းလၢႆးဢွၵ်ႇ ယင်းလႆႈဢႃႈ။ လိုပ်ႈတႆးၵၼ် ယင်းႁဵတ်းလႆႈဢႃႈ။ ဝူၼ်ႉဢဝ်ၵႃႈ ၶဝ်ယင်းၺႃးမႃးၶျေႃး SSPP လႄႈ ႁူမ်ႈမၼ်းတင်း SSPP ပဵၼ်တႆးၵၼ်ၼႆႉ ၶိုၼ်းလိုပ်ႈတႆးၶိုၼ်းၼႆႉ ၶဝ်လႆႈဝႃႈ ၶဝ်ငိူဝ်ႈၼႆႉ ၶဝ်ငိူဝ်ႈၼႃႇ ပလွင်ၼႆႉ ၶႂ်ႈဝႃႈ ယႃႇပေဝႃႈ ယႃႇပေထၢင်ႇလဵၵ်ႉၶဝ် ၶဝ်လႅတ်း။ မိူၼ်တင်း PDF ပဵၼ် PDF ၸုမ်း NUG ၶဝ်ၸိူဝ်းၼႆႉၵေႃႈ မႃးၸွႆႈၶဝ်တိုၵ်းၸႃႉ မိူဝ်ႈတိုၵ်းတင်း 1027 ၼႆႉ ၵမ်းလိုၼ်းမႃး ၶဝ်လႆႈဢၼ်ၶႂ်ႈလႆႈၶႂ်ႈပဵၼ်ဢဝ် ၼႂ်းဝဵင်းၵျွၵ်ႉမႄး သီႇပေႃႉ ၵူတ်ႉၶၢႆ ဝၢၼ်ႈတူင်ႈ ၶဝ်ၸိူဝ်းၼႆႉ ၼွင်ၶဵဝ်ၸိူဝ်းၼၼ်ႉ ၶဝ်လႆႈၸိူဝ်းၼၼ်ႉ ၶဝ်လိုပ်ႈ PDF ဢွၵ်ႇ ယႃႇမႃးၵဝ်းႁဝ်း တေႁဵတ်းၵေႃႉလဵဝ်ႁဝ်းၼႆႉ ၶႄႇပၼ်ၵဝ်းဢႃႈ ႁဵတ်းၼႆႁႃႉ ၵမ်းၼႆႉ ၼႆႉၶေႃႈဢၢင်ႈၶဝ်။ ၵမ်းၼႆႉသွင် ၶဝ်ဢၢၼ်းပဵၼ်လူင်ပွင်ၸိုင်ႈမိူင်းတႆးၼႆႉ ၶဝ်တင်ႈလူင်ပွင်ၸိုင်ႈၶဝ်မႃးၼႆႉ သမ်ႉထႅင်ႈသၢမ် ၼႂ်းၼႃႈတီႈၶဝ်ၵေႃႈ ဢမ်ႇတူၺ်းလႃႈ။ ၼႂ်းၼႃႈတီႈတႆးလႄႈ ၼႃႈတီႈၶဝ်ပဵၼ်ႁိုဝ်ဝႆႉ။ ၼႃႈတီႈၶဝ်ၼႆႉ ၶဝ်ႁဵတ်းဝႂ်လူတ်ႉဝႂ်ၵႃးပၼ် ၶီႇၵႂႃႇမႃးလႆႈ ဢမ်ႇတူၺ်းလႃႈ။ ၶဝ်ငိူဝ်ႈ ၶဝ်လႅတ်း။ တႆးႁဝ်းၸွင်ႇမီး တၢင်းၵႃလိၵုၼ်ႁိင်းတႆးၼႆႉ ၸိူဝ်းၼႆႉ ၽႂ်ဢုပ်ႉ ၵူၼ်းမိူင်းမၢၼ်ႈမႃးဢဝ်ၵႂႃႇတီႈႁိုဝ် ပဵၼ်ၽုင်ၽုင်ဝႆႉ။ တီႈတႄႉမၼ်းၵေႃႈ ၼႃႈတီႈၶွင်ၽႂ်လႃႇ။ တၢင်းပွတ်းႁွင်ႇ ၼႂ်းၼႃႈတီႈၶွင်ၶူဝ်းၶဵဝ်ၸိူဝ်းၼႆႉၵေႃႈ ပဵၼ်ၼႃႈတီႈၽႂ်။ မၢၼ်ႈမႃးၵဵပ်းဢဝ်ၵႃး ယိုတ်းလူတ်ႉယိုတ်းၵႃးၵႂႃႇၸိူဝ်းၼႆႉၵေႃႈ ဢမ်ႇႁတ်းတၵ်ႉသဵင်။ ပလွင်ၼႆႉ ၶဝ်ႁဵတ်းဝႂ်ဝႆႉၼၼ်ႉၼႃႇ ၼႂ်းမိူင်းၶဝ်ၼႆႉ မၢၼ်ႈၵေႃႈဢမ်ႇႁဵတ်းဢၼ်လႂ်လူး။ ယႃႇထၢင်ႇလဵၵ်ႉၶဝ်ၼႃႇ ပလွင်။ ၵဝ်ၶႃႈဢမ်ႇၸႂ်ႈဝႃႈ ယွင်ႈပလွင်ႁႂ်ႈသႄႉတႆး။ ဢၼ်ၼႆႉပဵၼ်ႁဝ်းဢဝ်မႃးတွၼ်ႈသွၼ်မႃးဝူၼ်ႉတူၺ်း ႁဝ်းဝႃႈ ၵူႈပွၵ်ႈၵႆႉဝႃႈၶဝ် ဢၢႆႈၵူၼ်းလွႆ ဢၢႆႈၵူၼ်းလွႆဝႃႈၼၼ် ယႃႇပေထၢင်ႇလဵၵ်ႉၶဝ်။ ၶဝ်ႁဵတ်းသင် ဢၢႆႈပီႈလူင်ၸိုင်ႈမိူင်းတႆးၵေႃႈၼႆႉ ၶဝ်တင်ႈပူႇတႅပ်းတတ်းတြႃးလုမ်းၶဝ်မႃး ႁဵတ်းဝႆႉ ၵေႃႈဝႆႉ ႁဵတ်းဝႆႉၵပ်းတူဝ်ထႅင်ႈၵွၼ်ႇ ႁဵတ်းဝႆႉၵပ်းတူဝ်။ ဢၼ်ၼၼ်ႉၼႆႉၵေႃႈ မွင်ၵႆႉဝႃႈၶဝ်ဝႃႈ ဢူၺ်း ၶဝ်ယူႇဢမ်ႇႁိုင်လူး ၼႆႉၼႆႉ ၶဝ်ၵႂႃႇဢဝ်ဝႃႈၼၼ်။ ပေႃးၶဝ်ယူႇ ၶဝ်ႁဵတ်းလႆႈၵႃႈၼႆႉၵေႃႈ ၵေႃႈဝူၼ်ႉပွင်ႇဝႃႈ ၶဝ်ၵေႃႈဢမ်ႇၸႂ်ႈၶီႈၶီႈ။ ၵေႃႈပေႃးၸိူင်ႉၼၼ်လႄႈ ႁဝ်းတႆးဢၼ်ဝႃႈ ၸုမ်း SSPP ၵေႃႈထၢင်ႇဝႃႈ တေလွၵ်ႇၶဝ်မႃးလမ်းတိုၵ်းၶူဝ်းလၢႆးၼႆႉႁႃႉ လႆႈၼႆႉႁႃႉ။ ၵမ်းလိုၼ်းမႃး ၶဝ်ဢမ်ႇပဵၼ်ငိူဝ်ႈလူး၊ ၵမ်းလိုၼ်းမႃး ၶဝ်မႃးလိုပ်ႈၶူဝ်းၶဵဝ်ဝႆႉလႆႈၼႃႇ။ မိူၼ်ၵၼ် ၵမ်းလိုၼ်းၶဝ်မႃးလိုပ်ႈၶူဝ်းၶဵဝ်ဝႆႉလူး၊ ၶဝ်ဢၢၼ်းလိုပ်ႈၶူဝ်းၶဵဝ်ဝႆႉလႃႈ တင်းၵူဝ်းၵၢင်ႉၼႆႉၼႃႇ။ မိူဝ်ႈတိုၵ်းမၢၼ်ႈ ၶဝ်ဢမ်ႇၸွႆႈတိုၵ်းလုၵ်ႈၶူဝ်းၶဵဝ် တိုၼ်းလၢတ်ႈဝႃႈ ပေႃးၶဝ်တိုၵ်းယဝ်ႉ ထုၵ်ႇမႃးယူႇၼႆႉ ၶဝ်တိုၼ်းလၢတ်ႈတႃႇသေႇလူး ၵႂၢမ်းၶေႃႈၼႆႉ ၵႂၢမ်းၶေႃႈၼႆႉ တိုၵ်ႉၸႂ်ႉလႆႈတေႃႇထိုင်မိူဝ်ႈလဵဝ် ဝၼ်းမိူဝ်ႈၼႆႉ။ သမ်ႉၸႂ်ႉတႄႉၵွၼ်ႇၼႃႇ ၶဝ်လၢတ်ႈမႃး။ မိူဝ်ႈၶဝ်တိုၵ်းမၢၼ်ႈ ၶဝ်ဢမ်ႇၸွႆႈတိုၵ်းဢႃႈ ႁဝ်းယူႇၼႂ်းၸုမ်း SSPC ယူႇၼႂ်းၸုမ်းလဵဝ်ၵၼ်ၼႃႇ။ မိူဝ်ႈၶဝ်ၵႂႃႇၸွႆႈ ၶဝ်ၵႂႃႇၸိုၵ်းတႆး ၶဝ်ယင်းၵႂႃႇၸွႆႈလႄႈၼႃႇ။ မိူဝ်ႈၶဝ်တိုၵ်းမၢၼ်ႈ ၶဝ်ယင်းဢမ်ႇမႃးၸွႆႈၼႆႉ သမ်ႉပႆၵႂႃႇၸွႆႈမၢၼ်ႈၼႆႉ တီႈလႃႈသဵဝ်ႈ ဢဝ်မႃးသူင်ႇတီႈမိူင်းယႆၼႆႉ ၸဝ်ႈႁၢၼ်ၸၢႆးသူး ပဵၼ်ၵူၼ်းၵႂႃႇၸွႆႈမႃး ၵပ်းႁူၵပ်းတႃပိူၼ်ႈ ႁၼ်တၢင်းမိူင်းဢၼ်ၼၼ်ႉလႆႈၼႃႇ တႄႇဝႃႈၶၼ်ၼႆႉၼႃႇ မၼ်းပဵၼ်လွင်ႈၼႆႉ တီႈလႄႈ ၶႂ်ႈလၢတ်ႈၼႄဝႃႈ ယႃႇပေထၢင်ႇလဵၵ်ႉပိူၼ်ႈ၊ ပေႃးႁဝ်းပႆႇႁဵတ်းသင်လႆႈမိူၼ်ပိူၼ်ႈ ၼႃႇ ယႃႇပေထၢင်ႇလဵၵ်ႉ ယႃႇပေထၢင်ႇလဵၵ်ႉၽႂ်။ ၸုမ်းလႂ်ၵေႃႈ ၶတ်းႁႅင်းၼႃႈတႃ ဢဝ်ၽႅၼ်ႇလိၼ်မိူင်းတႆးႁဝ်းၽႂ်မၼ်းၼႃႇ။ ယွၼ်ႉတႆးႁဝ်း ဢမ်ႇၵႅတ်ႇၶႄ ဢမ်ႇႁႄႉၵင်ႈ။ ႁဝ်းၵႅတ်ႇၶႄတူဝ်ၵဝ်ႇႁဝ်း တေႃႇတေႁႂ်ႈလွတ်ႈၵႂႃႇ ဝၼ်းလႂ်ဝၼ်းၼၼ်ႉၼႃႇ ႁဝ်းဢမ်ႇၵႅတ်ႇၶႄၵူၼ်းမိူင်းႁဝ်းလႆႈ ႁဝ်းဢမ်ႇၵႅတ်ႇၶႄၽႅၼ်ႇလိၼ်ႁဝ်းလႆႈၼေႃႈ။ ပေႃးႁဝ်းၶႃႈၸႂ်ႉၼႂ်းၵူၼ်းမိူင်းလၢတ်ႈၵႂႃႇ သမ်ႉဝႃႈ ဢၢႆႈတႆးဝႃႈၼၼ်ဝႃႈ သူဢမ်ႇမႃးႁဵတ်းလႆႈ သူဢမ်ႇႁူႉလူးၼႆ ၵမ်ႈပႃႈၼမ် တေဝႃႈၼၼ်ၼႃႇ။ ပေႃးၼၼ် ႁဝ်းၶႃႈႁဵတ်းတူၺ်းလႄႈၼႆ တၢင်းႁဝ်းတၢင်းၸၢၼ်း တိုၼ်းတေဝႃႈၼၼ်ၼႃႇ ၵူၼ်းမိူင်းဢႃႈ ပေႃးၵူၼ်းမိူင်းပွင်ႇ ၵႅတ်ႇၶႄဝႃႈၼႆ မၢၼ်ႈမႃးၺွပ်းၵႃးလႆႈ ၼႃႈတီႈၽႂ်ၼႃႈတီႈမၼ်း လူဝ်ႇတူၺ်းလီလီ မၼ်းယႃႇပေပၼ်ၺွပ်း။ ၵွပ်ႈပိူဝ်ႈၶဝ်ပဵၼ်ၵူၼ်းႁဵတ်းမႃးလူး ၵႃးၼႆႉ။ မိူဝ်ႈႁဵတ်းၶဝ်ဢမ်ႇၺွပ်း တင်ႈတႄႇမိူဝ်ႈၶဝ်ၶၢႆ မိူဝ်ႈၶဝ်ဢဝ်မႃးၶၢႆ ၶဝ်ပၼ်ၶဝ်မႃးယင်။ ပေႃးၵူၼ်းမိူင်းမႃးသိုဝ်ႉၸႂ်ႉၼမ်ၼႃႇ ႁိုင်ၶိုၼ်းမႃးၽဵဝ်ႈ ႁိုင်တူၺ်း ဝႃႈမိူၼ်ၼၼ်ၼႆႉ ႁႃလၢႆးဢဝ်ၶွင်ပိူၼ်ႈလၢႆဢႃႈ ဢဝ်ၶၢႆၵူၼ်းမိူင်းလၢႆဢႃႈ ဢၼ်သုမ်းၼႂ်းၵူၼ်းမိူင်းၼၼ်ႉၼႃႇ ၵမ်ႈပႃႈၼမ်ပဵၼ်တႆးၼႃႇ။ ပၢၵ်ႇၼႆႉ 70-80 ၼႆႉ ပဵၼ်တႆးလႃႈ ၺႃးၺွပ်းလႄႈၼႃႇ။ ၼႆႉမိူၼ်ၼႆတူၺ်းလႄႈ ယၢၼ်ႇၵုင်ႇ မၼ်းတလေး တွင်ႇၵျီး ၸိူဝ်းၼႆႉ ၶဝ်ၺွပ်းၵူႈတီႈဢႃႈ။ မၢင်လူင်ၸိူဝ်းၼႆႉ ၺႃးၵူႈတီႈ ၵုၼ်ႁိုင် ၵုၼ်ႁိုင်ၸိူဝ်းၼႆႉ ၺႃးမူတ်းလူး။ ၼၼ်ႉၼႃႇ သူဢမ်ႇႁႄႉၵင်ႈမၼ်းလႆႈလူး။ တီႈမၢၼ်ႈပဵၼ်ၵူၼ်းဢဝ်ၶဝ်ႈမႃးလူး ပေႃးႁႅင်း သူဢမ်ႇပၼ်ၶၢႆယၢင်ႇလႃႇ ပေႃးလႆႈဝႃႈ မိူၼ်တင်း သူဢမ်ႇပၼ်ၶီႇယၢင်ႇလႃႇ ပေႃးလႆႈဝႃႈ ၺွပ်း ယႃႇပိူၼ်ႈဢဝ်မႃးၼမ်ၼေႃႈ မႃးႁႃၺွပ်း ပေႃးဢမ်ႇမီးငိုၼ်းမီးတွင်းမႃးၵေႃႈ မႃးႁႃၺွပ်း။ လွင်ႈၼႆႉၼႆႉ ၼႃႈတီႈသိုၵ်းတႆးႁဝ်းၼႆႉ မၼ်းမိူၼ်ၼၼ်လႄႈ မၼ်းႁႄႉၵင်ႈၵၼ်ၵူၼ်းမိူင်းလႆႈ မၼ်းဢဝ်ပုၼ်ႈၽွၼ်းႁူမ်ႇလူမ်ႈမၼ်းၵူၼ်းမိူင်းႁဝ်းလႆႈ။ ပိူၼ်ႈၶႂ်ႈယၢင်ႈၵေႃႈႁဵတ်းမႃးၺွပ်း မၢၼ်ႈမႃးၵဵပ်းသိုၵ်းဢဝ်ၵႂႃႇ။ ပေႃးၼႃႈတီႈပလွင်ႁဝ်းၼႆႉ ပေႃးယူႇၼႂ်းၵုမ်းၵမ်ၼႃႈတီႈၶဝ်ၼႆႉ ၼႃႈတီႈဝႃႉၶဝ်ၸိူဝ်းၼႆႉ ၵႂႃႇၵဵပ်းတူၺ်းလႄႈ ပွင်ႇလႆႈ။ ၼႂ်းမိူဝ်ႈၼႆႉၼႃႇ မိူဝ်ႈၼႆႉၼႃႇ ႁဝ်းလႆႈပိူင်ႁဵတ်းၵၢၼ်မိူင်းၼႆႉ ႁဝ်းဢမ်ႇလဵတ်ႇၶၢတ်ႇ ႁဝ်းဢမ်ႇႁၢႆႉတႄႉ ႁဝ်းဢမ်ႇႁတ်းႁဵတ်းတႄႉ ႁဝ်းႁဵတ်းဢဝ်ႁဝ်းၵၢင်ပႃ သမ်ႉၸႃႉမႃးသႄႉ ၶဝ်ႈမႃးလၢတ်ႈၼႄလွင်ႈတႄႉမၼ်းၼႃႇ။ မႂ်ႇသုင်ၶႃႈ လၢတ်ႈဢိတ်းဢိတ်းၶႃႈ။